ဢူဝ်ႇၶေႇ မႂ်ႇသုင်ၶႃႈ တႄႉၵေႃႈ ၾၢင်ႉသဵင် မႃးတေႃႇၵၼ် တၵ်ႉသူဝ်း ရီႇမတ်ႉတိူဝ်ႇ မၢႆ တၵ်ႉသူဝ်း ၽၢၵ်ႈ 1 မၢႆ 2 ၶႃႈၼေႃႈ။ ဢူဝ်ႇၶေႇ ၶလိပ်ႉၼႆႉ တေမႃး မႃးတတ်းႁၢင်မင်းၵွၼ်းၼႃႇ။ ၵွၼ်ႇဢိုၼ်ႇ တေတတ်းႁၢင်ဢႃႇ သိုဝ်ႉယၢင်ႇလုၵ်ႈထၼူၵွၼ်ႇ။ မႃးၸိုဝ်ႈပွၵ်ႈၵႃႈ တၢင်းၼႆႉ တၢင်းႁဝ်းမႃးၶလိပ်ႉ မိူဝ်ႈဝႃး ၶလိပ်ႉပူၼ်ႉ ၶလိပ်ႉမၼ်း ဢဝ်ၶဝ်ႈယၢမ်းၼႆႉၵွၼ်ႇ ၵမ်းလႅၼ်ႈၸွမ်းလင် ဢမ်ႇလႆႈ သုတ်းသၢၵ်ႈၼႃႇႁႃႉ မၼ်းၺႃးလုမ်းလႄႈ တူဝ်တၢႆၵေႃႈ ဢူဝ်ႇၶေႇ လူင်းမႃးလႄႈၼႃႇ ၶမ်သင်ဢဝ်ဝႃႈ တိုၵ်ႉၶမ်ၵွင်ႈယူႇ။ ဢူဝ်ႇၶေႇ သိုဝ်ႉတီႈလႂ်ၼႃႇ လုၵ်ႉၵွၼ်ႇၼႃႇ။ မၼ်းမီးၵၢၵ်ႇသေႃးယၢင်ႇမၼ်းသိုဝ်ႉၼၼ်ႉၼႃႇ ၵၢၵ်ႇသေႃးယၢင်ႇႁူဝ် ဢၼ်တဵတ်းပိူၵ်ႇ မၼ်းၵၢၵ်ႇသေႃးႁွင်ႈယၢင်ႇယဝ်ႉ ၺႅပ်ႈလူတ်ႇၸႂ်ႉၼႃႇ သိုဝ်ႉဝႆႉႁႃႉ ၽၼ်းႁဵင်ဝႆႉ။ ဢူဝ်ႇၶေႇ ဢၼ်ႁဝ်းလူဝ်ႇမႃးသိုဝ်ႉတႄႉလႄႈၼႆႉ ပဵၼ်လုၵ်ႈ ပိုၼ်ၵၢင်ႇၼႆႉ ထၼူ သျွတ်ႉပူဝ်း။ ဢူဝ်ႇၶေႇ လႄႈၵေႃႈ ယႃႇလိုမ်းသိုဝ်ႉလုၵ်ႈၸွမ်းၼႃႇ။ ဢဝ်မႃးႁႂ်ႈမွၵ်ႈ 100 ၼႆႉ 100 ဢဝ်မႃး 100 200 ၵေႃႈလႆႈၼႃႇ လႆႈၸႂ်ႉၼမ်ဢႃႈ။ ဢူဝ်ႇၶေႇ Thank you kindly. သူႁဝ်းႁၢႆၵႂႃႇၼမ်လႄႈ ၸတ်းမႂ်ႇၵွၼ်ႇ။ ဢဝ်ဢၼ်လိူတ်ႈမႃးဝႆႉၽၢႆႇၼႆႉ ဢဝ်ဝႃႈထၼူမႃးသႂ်ႇ ထၼူမႃးသႂ်ႇမိုဝ်းသၢႆႉ ၼၵ်းၼႃႇ ဢူဝ်ႈႁူဝ်ႈ ၼၵ်းယူႇ။ ဢၢပ်ႇၼမ်ႉၼၵ်းၵႂႃႇယဝ်ႉဝႃႈ ပေႃးၼၵ်းတႄႉ ၵိင်ႇထိူင်းဢိတ်းၼႃႇ။ မၼ်းၸင်ႇလႆႈလုၵ်ႉ။ ဢူဝ်ႇၶေႇ ၼင်ႇဢဝ်လိူတ်ႈလႆႈဢိတ်းလူး။ ယိုဝ်းႁၢင်မင်းၵွၼ်း။ ၽၼ်းဢဝ်ၵေႃႈလႆႈၼႃႇ ၽႂ်လၢပ်ႇႁႅင်းၵေႃႈ ပေႃးမၼ်းလၢပ်ႇႁႅင်း ႁႅင်းၵႆႉတၢႆၵေႃႈတၢႆဝၼ်းၼိုင်ႈ။ ဢဝ် လႄႈ လုၵ်ႈပိုၼ်ၵၢင်သႂ်ႇဝႆႉ။ ဢူဝ်ႇၶေႇ ၼၼ်ႉၶၢတ်ႇဝႆႉဢေႃႈၼႃႇ ယိုဝ်းႁိုင်ဢေႃႈၼႃႇ မွၵ်ႈ 5 ၼႃးထီး 10 ၼႃးထီး ၸိူင်ႉၼႆယဝ်ႉ။ တေလႆႈလၢပ်ႇမႃးၸႂ်ႉႁႅင်းဝႆႉၵေႃႈ လၢပ်ႇ ပဵၼ်ႁၢင်ႈၼႃႇ။ ဢူဝ်ႇၶေႇ လႆႈၸႂ်ႉလုၵ်ႈပိုၼ်ၵၢင်ႁဝ်းလႆႈ။ မၼ်းလႆႈဢဝ်ၸိူဝ်းမႃး 200 ၼေႃႈ 200။ ဢူဝ်ႈ မၼ်းတႄႉ ယိုဝ်းၵႂႃႇ ပမၢၼ်ႇ မွၵ်ႈ 30 40 လုၵ်ႈလႆႈၵႃႈ။ ဢိူဝ်ႈ လၢပ်ႇႁႅင်းၶိုၼ်ႈဢႃႈ ၽၼ်းဢဝ်ၵေႃႈလႆႈၼႃႇ။ တၢင်းၼိူဝ်မီး တေမီးၵေႃႈလႆႈၶိုၼ်ႈယႂ်ႇ။ ႁဝ်းယၢမ်ႈဢႃႈ ၽၼ်းဢဝ်ဝႃႈ မၼ်းၶၢတ်ႇၼႃႇ။ ဢဝ် ပွတ်းၽႆး ဢဝ်သွင်ၵပ်းတၢႆဢႃႈ။ မႃးယိုဝ်းဢဝ်ၼၼ်ႉလႄႈ လၢႆး ဢူဝ်ႇၶေႇၼႃႇ။ မွၵ်ႈ 25 လုၵ်ႈၼႆၵႃႈ 24 လုၵ်ႈၼႆၵႃႈ တႃႇလုၵ်ႈသွင်လုၵ်ႈၼႆႉ ႁဝ်းယိုဝ်းဢမ်ႇတိူဝ်ႉ ၼၼ်ႉတေပွတ်းၽႆးႁႂ်ႈၼႃႇ ၵဵပ်းဝႆႉၼႆႉ ဢူဝ်ႇၶေႇ ၵမ်းၼႆႉ လၢပ်ႈဝၼ်းဢဝ်မႃးမိူဝ်ႈၼႃႇ ၼႆႉ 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 ႁႅင်းထူၼ်ႈၼႆႉ ၶဝ်ႈၸႂ်လႆႈလီလီ ဢဝ် ဢမ်ႇၸႂ်ႈလၢႆလၢႆ ဢူဝ်ႇၶေႇ မႃးၼႆႉ လႅၼ်ႈၵႂႃႇၼႆႉၼႃႇ။ ႁႂ်ႈယိုဝ်းၼႃႇ ႁႂ်ႈမႃး ႁႂ်ႈဝိၼ်မႃးၼႆ ႁဝ်းလႅၼ်ႈၵႂႃႇ လႅၼ်ႈၵႂႃႇ။ ဢူၺ်း လႅၼ်ႈၵႂႃႇၼႃႇ တေတၢႆဢဝ်ဢိတ်းၼိုင်ႈ ဢိတ်းၼိုင်ႈ မီးတီႈလိုင်း မႃးၵဵပ်းလၢပ်ႇလႄႈ ဢၼ်ၼႆႉ။ ဢူဝ်ႇၶေႇ ဢဝ်မႃးၼႂ်း ၼႂ်း မႃးလိုၼ်းၼႃႇၼေႃႈ တေဝိၼ်ပၢႆႈဢႃႈၼႃႇ ဝိၼ်လင်မူတ်းၼေႃႈ။ ဢဝ်မႃးၵဵပ်းၶွင်ၼႆႉၼၼ်ႉလႄႈၼႃႇ။ ဢေႈ တေႃႇမႃးၵေႃႈမႃးၼႆႉ တိုၵ်ႉယင်းၼႆႉ ပၵ်းတူဝ်ၶဝ်ၼႆႉ။ ဢေႈ ၽႄႇလီႇ လူင်းၵၢင်ၼႆႉ ၵႂႃႇပွင်ၼႃႈ ႁဝ်းယိုဝ်းႁၢင်မင်းၵွၼ်းမႃးၵႆၼၼ်ႉၼႃႇ။ ၶိုၼ်ႈမႃးၼႆႉ တေမႃးၺႃးပႅၵ်ႉၼႂ်းတူဝ်ၼႃႇ။ ၶႅၼ်ႇထူၼ်ႈၼႃႇ တၢင်းၼိူဝ်ၼႆႉ။ ပႆႇမႃးမၢင်ၵေႃႈလႄႈၼႃႇ မၼ်းၶႅၼ်ႇၼႃႇလႃႈ။ လဵဝ်လဵဝ် လဵဝ် ဢဝ်ပၼ်လၢႆလၢႆ ထမ်ႇမတႃႇ ၼၢၼ်းတၢႆထူၼ်ႈၼႃႇ။ ႁႄႇလီႇ ဝူင်ႈၸႂ် ထႃႈပတ်းၶိုၼ်ႈတၢင်းလင် ႁွင်ႉဢဝ်လူင်းမၢင် ႁႄႇလီႇ ဢမ်ႇလႆႈၼႃႇ။ ဢေႃႈ တၢင်းတၢင်းလင်ၼႆႉၵႃႈ မၼ်းဝၢႆႇမႃးယဝ်ႉ။ ဢူဝ်ႇၶေႇ ႁႂ်ႈထၢၼ်ႈၼၢႆးၶျၢင်ႉ ဢဝ်ဝႆႉဢပ်ႉၵဵတ်ႇလၢပ်ႇ။ ဢေႈ ၶိုၼ်ႈလူင်းမႃးၶိုၼ်း။ ဢူဝ်ႇၶေႇ ဢီႈသွင်တူဝ်မႃးမႂ်ႇလူး။ တူၺ်းလီလီ ယႃႇပၼ်မူမႃး၊ မူမႃးလႄႈ ငၢၼ်းၶဝ်ႈ။ ဢီႈသွင်တူဝ်ငၢႆႈ သွင်တူဝ်တၢႆမူတ်းယဝ်ႉ။ ဢိူဝ်ႈ ၼွင်ႉတေတၢႆ။ ဢဝ်ဢၢႆႈၼၼ်ႉၵွၼ်ႇ ဢၢႆႈၼၼ်ႉၶႃႈၵွၼ်ႇ။ ဢူၺ်း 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 ဢူၺ်း။ ဢူၺ်း ႁႂ်ႈလီလႄႈ ဢပ်ႉလႄႇဝႄႇ ႁဝ်းႁႂ်ႈထိုင်လၢပ်ႇဢၼ်ၼၼ်ႉၼႃႇ ႁႂ်ႈၸႂ်ႉလၢပ်ႇဢၼ်ႁၢင်ႈမင်းၵွၼ်ႇလႆႈၼႃႇ။ ဢၼ်ၼၼ်ႉႁႅင်းထူၼ်ႈၼႃႇ ႁႅင်းဢၢႆႈမိတ်ႈႁဝ်းၼႆႉၵွၼ်ႇ။ မၼ်းၵႆႉလႆႈပဵၼ်ႁူဝ်ၽီလူပ်ႇၼႆႉမႃး။ ဢူဝ်ႈႁူဝ်ႈ ဢၼ်ၼႆႉၵေႃႈ ဢဝ်ပိုၼ်းသႂ်ႇၾႆးမူၼႆႉ လႅၼ်ႈၶဝ်ႈၾႆးဢႃႈ။ ပိုၼ်း ဢူဝ်ႈႁူဝ်ႈ ၸႂ်ႉၾႆးၵွၼ်ႇ။ တီႈၾႆးတၢမ်ႇတၢမ်ႇၼႃႇ။ ၼၼ်ႉ ၺႃးၾႆးမႆႈ ၾႆးမႆႈမူ တေလႆႈၵိၼ်မူယၢင်ႈဢႃႈ။ ဢဝ်မၼ်းဢွၵ်ႇၵႆၵွၼ်ႇ။ တၼ်းလႆႈ ဢွၵ်ႇၵႂႃႇထႅင်ႈႁူဝ်။ ဢိူဝ်ႈ ဢူဝ်ႇၶေႇ တၢႆဝႃႈ။ ဢၢႆႈၼႆႉၵေႃႈ ယိုၼ်ႈၼႃႇ ၵမ်းတေတၢႆဢႃႈ။ လႆႈမႃးႁူဝ်ၼေႃႈ။ ဢၢႆႈမူင်း ဝၢင်းပွၵ်ႈ တေလႆႈမႃးႁူဝ်ဢႃႈ။ ဢဝ်ၼႆႁဝ်းလႄႈ ဢူဝ်ႇၶေႇ တင်းၼမ် ၶဝ်ႈၵၼ်လႄႈ လႄႈ လူင်းမႃးတႆႈၼႃႇ။ မီးၼေႃႈ ၵေႃႈ မီးယင်းဢႃႈ။ ဢူဝ်ႇၶေႇ တၢင်းၼႆႉ မီးၵႃႇသေႃးယဝ်ႉၼႆၼႃႇ တၢင်းၼႆႉ။ ဢိူဝ်ႈ ၼႆဝႃႈ မႃးတိုၵ်း ဢဝ် မႃးတိုၵ်းၶီႈ ယႃႇဝႃႈ ယႃႇယူႇ။ ဢူဝ်ႈႁူဝ်ႈ ႁႄႇရီႇၽၢတ်ႇ ႁႄႇရီႇၽၢတ်ႇၸဵပ်း။ ဢေႃႈ တၢင်းၼၼ်ႉ မီးဢၢႆႇထႅမ်ႇၼႂ်းၼၼ်ႉၼႃႇ။ ပႆၵႂႃႇလီလီၼႃႇ ယႃႇတူၵ်းတူၵ်းၵေႃႈ ၶိုၼ်ႈမႃးမႂ်ႇ လႆႈသူဝ်း။ ႁေး ၶိုၼ်ႈၶူဝ်လႆၼႃႇ။ တေၵႂႃႇၺႃးတူဝ်ႁူဝ်ထႅင်ႈပဵၼ် လၢႆတူဝ်ၵၼ်ၼႆႉ ႁဝ်းလႆႈ တေၵႂႃႇၺႃး ပၼ်ၽၢႆႇထႅင်ႈဢၼ်ၼႃႇ။ တူဝ်ၼႃႈၼႆႉၵေႃႈ ႁူဝ်လႃႈ ၸဵမ်လိူတ်ႈဝႆႉၵွၼ်ႇ။ ႁူၺ်း ဢၼ်မႃးယဝ်ႉ။ ဢူဝ်းႁူဝ်း ပၢႆႈ ပၢႆႈဢႃႈ ဢၢႆႈႁွႆဢႃႈ။ ဢူဝ်းႁူဝ်း တႅင်းလင်ႁဝ်းဢႃႈ။ လႆႈဝႃႈ ယၢမ်ႈႁူႉဝႃႈ ႁႂ်ႈၼၼ်ႉလႆႈၼၼ်ႉ။ သွင်ဝၼ်းႁေႉ။ လူင်းမႃးၸွမ်း လူင်းမႃးၸွမ်း လူင်းမႃးၸွမ်းမႃး။ လူင်းမႃးထႅင်ႈလူး။ ႁူၺ်း လူင်းမႃးယူႇဝႃႈ။ ဢိူဝ်ႈ ပၢႆႈတႄႉၼႃႇ။ ဢူဝ်း မႆႈၵေႃႇၶႅၼ်။ လူဝ်ႇႁဝ်းၵေႃႈဢမ်ႇလီ ႁဝ်းၵေႃႈ လၢပ်ႇႁဝ်းၵေႃႈဢမ်ႇလီ ၶၢၼ်ႉလႅၼ်ႈမႃးမႂ်ႇဢႃႈ။ ၸမ်ပႆႇငၢႆႈတိုၵ်ႉတေလႆႈဢႃႈ မၢင်တူဝ်ယင်းဢမ်ႇၵႆႉထႅင်ႈ ပဵၼ်လၢႆတူဝ်ၼၼ်ႉၼႃႇ သွင် ထႅင်ႈတူဝ်ၵေႃႈလႆႈ။ တိူမ်းလိူတ်ႈဝႆႉလီၵႂႃႇ ၶႃႈၼႃႇ တၢႆဝၼ်း ဢဝ်ရပိူတ်ႇၾႆး ၸိူဝ်းၼႆႉ ပိုတ်ႇသႂ်ႇၵွၼ်ႇလႃႈၼေႃႈ။ ႁိူၺ်း ၸၢၼ်ႈၽႄႇလီႇလႆႈႁႃႉ ဢဝ်လၢပ်ႇဢွၵ်ႇဝႆႉဝႃႈ။ ဢူဝ်ႇၶေႇ ငႃးတေဢမ်ႇလွတ်ႈယဝ်ႉလႄႈ သင်ၽၼ်းၺႃးႁဝ်းၵေႃႈလႆႈၼႃႇ တေဢမ်ႇၽၼ်းၺႃးမႃး မႃးၼႆႉ တေမႃးပိုတ်ႇၽၵ်းတူလႄႈ ဢၼ်လွၵ်ႉမိူဝ်ႈၵႆႈၼႃႇ ပဵၼ်ၺႃးမူပႃႇၼၼ်ႉ။ မူပႃႇ ပိုတ်ႇ ဢေႈ ပေႃးတၢႆတေလႆႈလႅၼ်ႈမႃး တၢင်းၼႆႉ ၵႂႃႇသေႃးယင်းႁႂ်ႈၵေႃႈ ယႃႇၵႂႃႇၸမ်ၼၼ်ႉၼႃႇ ၺႃးတူဝ်ယၢင်ႇၼၼ်ႉ ထႅင်ႈသၢမ်တူဝ်ၼၼ်ႉၼေႃႈ။ ဢူဝ်းႁူဝ်း မၼ်းပေႃးႁၼ်ဢဝ်ၼႆႉ ႁၼ်ၵႆဢႃႈလႃႈ။ ဢေႈ ပေႃးၽႄႇလီႇ ၶႅၼ်ႇၶႅၼ်ႇတႄႉ ဢမ်ႇၵႃႈႁိုင်ဢႃႈ။ မႃးၼႆႉၵွၼ်ႇ ပေႃးၵႂႃႇၼၼ်ႉၵႂႃႇ ၺႃးတူဝ်ယၢင်ႇၼၼ်ႉ သွင်တူဝ် ပေႃးၽႄႇလီႇဢမ်ႇလႆႈၵေႃႈတၢႆ။ ဢဝ်မႃးၼႆႉတႄႉ ၺႃးတူဝ်ၶႅၼ်ႇၵေႃႈ ဢဝ်ၵေႃႈတေလႆႈမႃးလိုဝ်ႈၸွမ်း။ ဢူဝ်ႇၶေႇ မႃးၼႆႉၼႃႇ တေမႃးၺႃးပၼ်ၽၢႆႇထႅင်ႈဢၼ် ႁဝ်းၵေႃႈတေမႃးၺႃးလုင်း ဢပ်ႉၵရဵတ်ႉလၢပ်ႇႁဝ်းၸွမ်း။ ဢူဝ်ႇၶေႇၼႃႇ ယိၼ်းသဵင်ထူမ်ႈတွင်းတွင်းၼႆႉ။ တီႈၼႆႈဢဝ်ပၼ်ၽၢႆႇ ပိုပ်ႉ လီႁွၼ်လူဝ်ႇၵၼ်ၼႃႇ လီပဵၼ်လၢင်ႈၵူၼ်းၵၼ် ပၢင်ႇ လႄႈၵေႃႈ ဢပ်ႉလႄႇဝႄႇၾႆးႁဝ်း ႁႂ်ႈပဵၼ်လႄႇဝႄႇ ႁႂ်ႈႁဝ်းမီးၶူတ်ႇၼမ်ႉတဝ်ႈလိူတ်ႈၼႆႉ လႆႈ 10 တဝ်ႈႁႂ်ႈၼႃႇ။ ဢူဝ်ႇၶေႇ ၼွင်ႉဢႃႇ တူၺ်းလုင်းၼၼ်ႉဢိတ်း။ ယႃႇၽၼ်းၺႃးၼႃႇ လုင်းဢိူၺ်း၊ ၽၼ်းၺႃးၼႆႉ လမ်းပတ်ႉႁဝ်းယဝ်ႉ။ ဢပ်ႉၵရဵတ်ႉလၢပ်ႇ ပႆႇႁၢမ်ႈလႆႈဝႃႈ။ သိုဝ်ႉႁိၼ်ဢပ်ႉၵရဵတ်ႉမႃးလႆႈ လႆႈယူႇ။ ဢူဝ်ႇၶေႇ လႆႈယူႇၼႃႇ လၢပ်ႇမီးတွၼ်ႈႁဝ်းၼႆႉ 7 1 2 Most weapons are written so. သွင် ထႅင်ႈပရမၢၼ်းသီႇၼႆႉယဝ်ႉ။ ဢူဝ်ႇၶေႇ သၢမ် ၼႆႉၵေႃႈ ႁႃႈ ဢဝ်ထႅင်ႈသွင်ဢၼ် သွင်ဢၼ် ဢဝ်သိုဝ်ႉမႃး သူႁဝ်းၼမ်ဢႃႈ။ ဢူဝ်ႇၶေႇ ႁႃၵၼ်လႆႈလႄႈ။ ၶႅၼ်းၼႆႉငႆႈ သူဝ်းႁဝ်းၵေႃႈမူတ်းယဝ်ႉလႃႈ။ တေၵႂႃႇမၢင်ပွတ်း တူဝ်ၶလိပ်ႉၼႃႇ မၢင်တၼ်းလႆႈဢႃႈ။ ဢူဝ်ႇၶေႇ ၶိုၼ်ႈၵႂႃႇၸွမ်း ၵေႃႈတၢင်းၼႆႉ မီးဢၼ်မီးသီႇတူဝ်ၼႃႇ လုင်းႁူဝ်ၶွင်ၼႆႉၵေႃႈ လႅၼ်ႈဢႃႈ တူၺ်းလူး။ ၽၢၵ်ႇသၢမ်ၵေႃႈမီးဢႃႈ လုင်းၼႆႉ။ သႂ်ႇၶူဝ်းမိူၼ်ၵၼ်ၼႃႇ သႂ်ႇၵေႃႇမိူၼ်ၵၼ်လီလီဢႃႈ ၼၼ်ႉၼႃႇ။ လပ်းဢဝ်ဢႃႈ။ ဢိူဝ်ႈ တေလၢတ်ႈတေႃႇႁဝ်းဢေႃႈ ထၢမ်ပႅတ်ႈ။ လၢပ်ႇႁႅင်းၼႃႇ မိတ်ႈႁႅင်းၼႃႇ ယွမ်းၼႆႉ ၸႂ်လၢပ်ႇလူင် ပွတ်းဢွၼ်ႇၼၼ်ႉၼႆႉ ၽၼ်းမႅင်ၵေႃႈ ဢမ်ႇၶႂ်ႈထိုင်ဢေႃႈၼႃႇ။ ပွတ်းယူႇၼိူဝ် ပွတ်းၵၢင်ၵွႆဢႃႈ ၼမ်ႉႁွင်ႉၶိုၼ်ႈၵႂႃႇမၢင်ၶႃႈ မိူဝ်ႈၵႂႃႇတၢႆပႅတ်ႈၵၢင်တၢင်းၵေႃႈ ဢူဝ်ႇၶေႇ ၵဵဝ်ႇတၢႆမႃးၵႃႈဢိတ်းၼႃႇၶႃႈ လၢပ်ႇမႃး။ တၢင်းၼႂ်းၼႆႉ လႆႈမီးတူဝ်ႁူတ်ႇတူဝ် ဢၢႆႈလုင်းၼႆႉဢဝ် ဢူဝ်းႁူဝ်း ၸႂ်ယႂ်ႇလိူတ်ႈတႅၵ်ႇၵေႃႈၼႃႇ မိတ်ႈပွတ်းႁဝ်းၼႃႇ။ ဢဝ် ၵိၼ်လိူတ်ႈပႃး ဢႅင်ႇမၼ်းဝႃႈ ဢၼ်ၽၼ်းမႃး ၸဝ်ႈလိူတ်ႈယွၼ်း ဢူၺ်း ဢူၺ်း ဢၢႆႈလုင်း ယၢပ်ႇဢီႈလီၼႃႇ။ ဢေႈ မႃးယူႇၶၢင်ႈလင်ၼႆႉလီ။ ဢူဝ်ႇၶေႇ ငၢၼ်းတွၼ်းၼႃႇ။ ဢူဝ်ႈ လႆႈလၢပ်ႇယဝ်ႉ လႆႈႁိၼ်ၼပ်ႉလၢပ်ႇယဝ်ႉ။ ဢိူဝ်ႈ ႁဝ်းလိုမ်းလီလၢင်ႉႁွတ်ႉလူဝ်ႉႁဝ်းလႃႇ ၵဝ်ႈၼႃႇမေႃႈ။ ၼၼ်ႉတင်း ၼၼ်ႉတင်း ႁဝ်းဝၢင်းမႃးယၢႆႉၼၼ်ႉ သၢမ်တူဝ်မိူဝ်ႈၼၼ်ႉၼႃႇ။ လွင်ႈၼိူဝ်ၵေႃႈ မီးၼၵ်းဝဵတ်ႉလႄႈ ႁႂ်ႈလူင်းဢၢင်ႈတၢႆၼႆႉၵမ်းလူး။ ဢႃႈ လိင်းတၢႆၼႆႉၵေႃႈလႆႈ၊ ပေႃးမႃးတၢႆၼႆႉ မႃးပွင်ႇ ပၼ်ၽၢႆႇတူၼ်ႈၵဵမ်းၼႃႇ၊ ဢၼ်ႁဝ်းမႃးသိုဝ်ႉဝဵတ်ႉႁိဝ်း။ တဵင်ႈတႄႉ လူဝ်ႇမႃးလူင်းတီႈတၢင်းၼိူဝ်ၼၼ်ႉၼႃႇ။ ဢူဝ်ႇၶေႇ ႁဝ်းၵေႃႈႁိဝ်းၵႂႃႇ ဢမ်ႇတၼ်းလႆႈလူင်း ၶိုၼ်ႈမႃးမႂ်ႇၵွၼ်ႇလႄႈ။ မႃးၼႆႉ မၼ်းၵေႃႈၵိင်ႇလူင်းမႃးၼႆႉ ဢူၺ်း ဢူဝ်ႇၶေႇ မႃးဢဝ်ၵႂႃႇသေႃးဢၼ်ၼိူဝ်ဢၼ်ၼႆႉ။ ဢေႃႈ ထၢမ်ယၢင်ႇဝႃႈ ၵႂႃႇသေႃးယၢင်ႇဝႅတ်ႉၶီႈယၢင်ႇဢမ်ႇႁူႉ တေလႆႈၵႂႃႇဢဝ်ၵႂႃႇၸွႆႈ NPC တူဝ်ၼႃႇ တၢင်းၼိုင်ႈ။ ဢူဝ်ႇၶေႇ တေမႃးထိုင်တီႈၼႆႈ တီႈႁဝ်းမႃးသိုဝ်ႉဝႅတ်ႉလုင်းၼၼ်ႉၼႃႇ။ ႁဝ်းၵေႃႈ တၢင်းၼႃႈၵေႃႈ မီးပွၼ်ႉၽႆး ဢမ်ႇၵႂႃႇဝႃႈ။ ႁိူၺ်း ၵႂႃႇတေႃႈ လူဝ်ႇၵႂႃႇလီႁွၼ်ႉလူး။ ဢိူဝ်ႈ ၵႂႃႇလီတႄႉ ၵိုင်ႇႁွင်ႉသမွၼ်ႉမႃးၸွႆႈဢမ်ႇလႆႈဝႆႉၼႃႇ။ ၽိူဝ်ႇၶႂ်ႈမီးၵူၼ်းၼႃႇ ၸွႆႈမၢၵ်ႇပွတ်းၵေႃႈ။ မႃးႁဝ်းမီးဢၼ်ပဵၼ်ယၢင်ႇဢႃႈ ၶႃႈၼႃႈ။ ၼႆႉၼႆႉ ႁိဝ်ႇမႅၼ်ႇၼီႇတီႇၼႆႉ ယဝ်ႉဝႃႈမီးၼႃႈ ႁဝ်းလီႁဝ်းလူမ်ႉလႆႈၼႃႈ။ ၼႆႉ ၼႆႉမီးဢၼ်ၼႆႉၵွၼ်ႇ ၵႃႈလီလႄႈ။ ၼႆႉႁဝ်းလႆႈပဵၼ်လင်ၵူၼ်းၼႃႈ ႁဝ်းလႆႈဢမ်ႇႁဵဝ်ႇၼႃႈ။ ဢူဝ်ႇၶေႇ တႄႉၵေႃႈ တၢႆၸွမ်းတၢင်းထႅင်ႈဝႆႉလႄႈ။ တၢႆၵေႃႈ လူဝ်ႇမႃးလီမႂ်ႇၼႆၵူၺ်း။ ႁိဝ်ႇမႅၼ်ႇၼီႇတီႇ ႁဝ်းမီးသီႇဢၼ်ၼႆႉ။ မီးၼႅမ်ႉလီၼႃႇ ယႃႇၸႂ်ႉၸွမ်း။ ၼႆႉႁဝ်းၵႃႈၼႃႇ တႅမ်ႈမႃးၸႂ်ႉၼႆႉ ၼႆႉႁႅင်းႁႅင်း။ ဢၼ်ၼႆႉမၼ်းလူဝ်ႇသတဵၼ်း 16 ဝႃႈ။ ႁဝ်းဢမ်ႇလႆႈဢပ်ႉသတဵၼ်းႁဝ်းလူး။ ၵေႃႈ ဝႆႉလႆႈ တေၵႂႃႇၸႂ်ႉဢဝ်ၼႃႇ။ မႃးၵွတ်ႇဢၼ်ၼႆႉ တၢင်းၼႃႈၼႆႉတၢႆ။ ဢဝ်သူင်ႇၵႂႃႇ ပႅတ်ႈသတဵၼ်း ႁႂ်ႈမၼ်းၸႂ်ႉလႃႇၼၼ်ႉလႄႈ။ ဢူဝ်ႇၶေႇ ဢဝ်သၢႆၽႃႉမႃးတဵမ်ဝႆႉၵွၼ်ႇ။ ဢူဝ်ႇၶေႇ ၶိုၼ်ႈမႃးၼႆႉ မီးဢၢႆႈတူဝ်ႁူတ်ႇတူဝ် ဢူၺ်း ႁူတ်ႇတႄႉၵႃႈ တၢင်းၵႅပ်ႈ လိူင်ၵႅပ်ႈ ဢႃႈ လိၼ်ပဵင်းပဵင်းလႄႈ ဢဝ် ၶၢမ်ႇ ၶၢမ်ႇ ဢႃႈ လီဢဝ်ႁႅင်းလိူဝ် ပေႃးတေမႃးၶိုၼ်ႈမႃးယၢႆႉမႃမူႇၸိူဝ်းၼၼ်ႉၼမ်လိူဝ် ႁႂ်ႈပွႆႇဝဵၼ်ႉမိူဝ်ႈၼၼ်ႉ။ ဢဝ်မၢၵ်ႇပွမ်းၼႆႉ ပိုတ်ႇႁႂ်ႈဢဝ်ငၢႆႈလီၼႃႇ။ ၶဝ်ၸႂ်ႈၼႆႉ ၶဝ်လူဝ်ႇဝႃႈၵႂၢမ်းၼႃႇ။ ဢူဝ်းႁူဝ်း တၢႆၵၼ်ပဵၼ်ၽုင်။ ဢႃႈ မီးတူဝ်လွတ်ႈဝႃႈ။ ဢူၺ်း ၸၢင်ႈၸၢင်ႈဢဝ်လူင်းၼႆႉ။ ဢူဝ်ႇၶေႇ ပေႉပွတ်းယူႇၼႆႉမႃး လူဝ်ႇႁဝ်းၶႅမ်ႉမႃး။ တႃႇသိုဝ်ႉလူဝ်ႇလီၶိင်း ပေႃးၵႃႈမႃးလႃႈ မိူဝ်ႈၵႆႈၽၼ်း။ ဢူဝ်ႇၶေႇ ၶိုၼ်ႈမႃးၼႆႉၼႃႇ ၺႃး NPC တူဝ်ၼႃႇ ႁဝ်းလူတ်ႇ NPC ၺႃးၶၢင်။ ဢူၺ်း ၽွမ်ႉဝႃႈႁႂ်ႈၼၼ်ႉ ယႃႇၽၼ်းၼၼ်ႉ တေၽႄႈလီႁဝ်းၼၼ်ႉ။ ၽွမ်ႉၽႄႈလီႁဝ်းၵေႃႈ တႅင်းႁဝ်းၵမ်းလဵဝ်ဢိူဝ်ႈ လႆႈထၢၼ်ႈၼႆႉၵေႃႈလႆႈ မိူၼ်ႁဝ်းၽႄႈလီၼႃႇ။ ပိူင်ယႃလိူဝ် လူဝ်ႇႁဝ်းဢမ်ႇလီ။ ဢူဝ်ႇၶေႇ ၽၼ်းဢၼ်ၼႆႉ ပိုင်ႈ ၶႃႈၼႆႉယဝ်ႉ။ လၢတ်ႈတေႃႇႁႂ်ႈၼေႃႈ။ ၸွႆႈဝၢႆႇၶိုၼ်ႈၵွႆးႁႅင်းဝႃႈ။ ၸွႆႈႁဝ်းမၼ်း ၶႂ်ႈလီဢဝ်ၼႃႇ။ ယူႇၼႆႉ ဝၢႆႇၶိုၼ်ႈၼႆႉၼႆ။ ႁူဝ်မိုဝ်းၼဵၵ်းလူင်းဝႆႉၼေႃႈ။ ပႆႇမီးငိုၼ်းသိုဝ်ႉ ၵႃႈၵေႃႈၵႃႈၼႃႇ။ ဢူဝ်ႇၶေႇ ၶိုၼ်ႈမႃးၼိူဝ်ၼႆႉ တေပဵၼ်ႁွင်ႈပွတ်း တေလႆႈမၢၵ်ႇပွတ်းဢဝ်ဢႃႈ ပွတ်းၵႃးၵွႆးၼႆယူႇ။ ပဵၼ်သွင်တူဝ်ၼႃႇ။ မီး NPC ပၼ်သမ်ႇမွၼ်ႇၼႆႉ လုင်းသိူဝ်ၵၢင်ဝၼ်း မႃးဝႃႈ မႃးၵေႃႈ မႃးႁင်းလၢပ်ႈသႂ်ႇၼႆႉၵွၼ်ႇ ႁႂ်ႈလႆႈတႅပ်းႁၢင်ႈၼႆၼၼ်ႉ။ မႃး ၵၢတ်ႇၶတ်းသိၼ်ႇႁႂ်ႈယိၼ်း ပွတ်း ၵတ်ႉၵႃႈပွတ်း ပေႃးႁႅင်းလႃႈၼႃႇ ၵဵဝ်ႇၼႆႉ သင်ပွတ်းမႃးႁႅင်း မၢင်ႁႅင်းႁႂ်ႈလႆႈ ၶႅၼ်းလဵၼ်ႈယၢပ်ႇၼႆႉၼႃႇ ပွတ်းမၢင်ႁႅင်းၵႂႃႇ လုၵ်ႈၼွင်ႉဢိူၺ်း ႁႅင်းဢႃႈ တၢင်းမႃးႁႃႁွင်ႈပွတ်းၵေႃႈယၢပ်ႇ။ ဢူဝ်ႇၶေႇ ယၢင်ႇၵူၼ်းၽႆးသႂ်ႇဝႆႉလႃႈ။ ဢူဝ်ႈ ႁၢင်ႈယူႇလႄႈ ဢေႈ ႁၢင်ႈၶၢတ်ႇဢႃႈ ၸမ်လူင်းလႄႈတၢႆ တေလူင်းမႃးထႅင်ႈတူဝ်ၼႃႇ ဢူၺ်း ဢူဝ်ႈ ၺႃးပွတ်းၽႆး ဢူဝ်ႇၶေႇ မႃးထိုင်ၼႃႈႁွင်ႈပွတ်းမႂ်ႇယဝ်ႉၼႃႇ။ ၽႂ်တၢႆ ပွတ်းပႆႇတၼ်းတၢႆ ယႃႇလိုမ်းတီႈလၢင်ႈဢၼ်ၼၼ်ႉၼႃႇ ႁႂ်ႈပဵၼ်လၢင်ႈၼိူဝ်ႉၼႃႇ ယႃႇႁႂ်ႈပဵၼ်လၢင်ႈႁဵဝ်ႇႁဵဝ်ႇ တေလႆႈႁွင်ႉသမ်ႇမွၼ်ႇ NPC ၸွႆႈလႆႈဢႃႈ။ ၽႂ်မီးၵေႃႈ ၶႂ်ႈယွင်ႉလႆႈ မၢင်ၵွႆးၵေႃႈလႆႈ မၼ်းၵေႃႈဢမ်ႇယၢပ်ႇၵႃႈႁိုင်ဢဝ်လႆႈၼႃႇ။ သင်ႁဝ်းၸႂ်ႉလၢပ်ႈဢၼ်ပဵၼ်ႁႃမၢင်ၵွႆးၼႆႉ ၵႃႈယူႇ ႁႂ်ႈမီးထဝ်ႈပွတ်းလူး ႁဝ်းလူဝ်ႇတႅပ်းႁၢင်ႈယဝ်ႉလူး မိူဝ်ႈၼႆႉ လႆႈဢဝ်ဢႃႈ ႁၢင်ႈ ပဵၼ်တၢမ်မၢတ်ႇ တၢမ်မႅတ်ႉၵွၼ်ႇၼႆႉၼႆႉ။ ဢူဝ်ႇၶေႇ မႃးလူး ဢူဝ်ႈႁူဝ်ႈ ပႆၵွၼ်ႇ ၵဵပ်းသူဝ်းၵွၼ်ႇ။ မၼ်းၽၼ်းၼႆႉ ဢမ်ႇႁႅင်းၼႃႇ ၵွင်ႈၵူၼ်းၽႆးသႂ်ႇႁႅင်းၼႃႇၼႆႉ။ ဢဝ်မႃးထႅင်ႈတူဝ်ဢႃႈ ဢၢႆႈၵိၼ်လိူတ်ႈလႃႈ။ ဢူဝ်ႇၶေႇ တၢႆဢဝ်တူဝ် ၼႆႉထႅင်ႈတူဝ်။ ၵူၼ်းၽႆးလီဢႃႈ မၼ်းၼႆႉ မေႃၼၼ်ႉၵေႃႈယဝ်ႉ မႂ်းၼႆႉ ႁွၵ်ႇၶၢႆၶႃႈ။ ဢူဝ်ႈ လႆႈၶွၼ်ႇမႃးသွင်ဢၼ်ယဝ်ႉဝႃႈ။ ယႂ်ႇဝႃႈ ၸွႆႈၼႆၵေႃႈ။ ဢၼ်ၼႃႇ ဢၼ်လႂ်မိူဝ်ႈၼၼ်ႉ။ ဢူဝ်ႈ ဢၼ်ၼႆႉၼႆႉ ဢၼ်ၼႆႉႁေ ယဝ်ႉၵေႃႈ ဢတ်ႉတရႃႇတူဝ်ငမ်းလႆႈၼႆႉ လႆႈငၢၼ်းသွင်ဢၼ် ဢူဝ်ႈႁူဝ်ႈ ၶိုၵ်ႉလိူဝ်။ လူဝ်ႇႁဝ်းၼႆႉ ပိၼ်ႇတူၺ်းလူးဢႃႈ သႂ်ႇလင်ဢၼ်ၼႆႉလူးဢႃႈ ဢၼ်ၼႆႉလူးဢႃႈ ႁဝ်းၵဵပ်းမႃးတီႈၶလိပ်ႉမိူဝ်ႈဝႃးၼႆႉၼႃႇ တီႈမိူင်းၵွၼ်း။ ၶိုၼ်ႈမႃးၼိူဝ်ၼႆႉ မႃးသၼ်ႇလၶၢင်ႇၼႆႉ မႃးတွႆႇဢၼ်ပဵၼ်ႁိင်ႇၼႃႇ သၼ်ႇႁိင်ႇၼႃႇ။ မၼ်းၵေႃႈလႆႈသူဝ်းမႃး 13,000။ ဝႃႈတွႆႇႁိင်ႇၼႆႉ ၸႂ်ႉသွင်ဢၼ်ပႄႇ မီးယၵ်ႉမႃးပိုတ်ႇၽၵ်းတူႁဝ်းၼႃႇ တီႈၽၵ်းတူႁိမ်း။ ႁိမ်းမႆႈ သဝိၼ်းႁူဝ်ႁွမ် မိူဝ်ႈလႂ်ၼၼ်ႉ။ NPC ၵေႃႈ မိူၼ်ယၢင်ႇႁူဝ်ၽၵ်းမီႇၼႃႇ။ ဢူဝ်ႇၶေႇ လူင်းမႃးတႂ်ႈၼႆႉ မႃးၺႃး NPC တၢင်းတူင်ႇ ၶၢႆဝဵတ်ႉ။ တေလႆႈထၢႆႇႁင်းမႃး ၸဵင်ႇဢၼ်ႁဵတ်းၼႆႉ။ ဝႆႉၵွၼ်ႇ တေသိုဝ်ႉၵႃႈၼႃႇၼႃႇ။ ပဵၼ်မိုၼ်ႇလၢႆလၢႆ။ ငိုၼ်းႁဝ်းဢမ်ႇၼမ်တၢၼ်ႇၼၼ်ႉမေႃႈ။ ဢူဝ်ႇၶေႇ ဝပ်ႉ ဝပ်ႉမိူဝ်ႈ ဝပ်ႉဢႃႈ။ ပႆလူင်းၵႂႃႇၵေႃႈလႆႈၼေႃႈ။ တဵၵ်းဢႃႈ မၢင်ပွတ်း ထႅင်ႈတၢင်း ဢၼ်ၼႆႉ လူင်း တၼ်းယဝ်ႉယဝ်ႉယဝ်ႉ ၶလိပ်ႉႁဝ်းႁိုင်ၼႃႇ။ တူၺ်းမိတ်ႈႁဝ်းၼႆႉ ဢမ်ႇႁႅပ်ႇၵိၼ်ၵူၺ်ႈဢႃႈ၊ ဢမ်ႇႁႅပ်ႇပေႉပိူၼ်ႈၼႃႇ။ ဢူဝ်းႁူဝ်း တူဝ်လဵဝ်ၵေႃႈ ပေႃးဢမ်ႇၶႂ်ႈပေႉၼႆ မႃးသွင်တူဝ် သၢမ်တူဝ် လဵၼ်ႈၵွႆးလူလႃႈ သွင် ၵမ်းဢဝ်သူဝ်းၵႂႃႇႁၢႆလၢႆလၢႆ ယဝ်ႉၵေႃႈ ပဵၼ်မိုၼ်ႇမေႃး။ ဢပ်ႉလႄႇဝႄႇ ဢပ်ႉယၢင်ႇလီဝႃႈ။ ဢပ်ႉလိူတ်ႈ တဵၼ်းၵေႃႈလူဝ်ႇ 10 ၵႂႃႇၵွၼ်ႇ မိူဝ်ႈၼၼ်ႉ 16 ၼႆႉ 16။ ဢူဝ်ႇၶေႇ ဢဝ် ဢဝ် တူၺ်းၼႃႈ လၢပ်ႈမႃးၵွၼ်ႇမိူဝ်ႈၼႆႉ ႁႅင်းထူၼ်ႈၼႆႉ။ ဢဝ်ပွၼ်ႉၼႅင်ႈတၢင်းၵေႃႈလႆႈၼေႃႈ။ ႁဝ်းမီးလူတ်ႉၸႂ်ႉလမ်ၼႆႉ လႆႈငၢႆႈယူႇ။ မႃးယူႇၼႂ်းၼႆႉ တေၽၼ်းတိူဝ်ႉႁဝ်း တိူဝ်ႉမိူဝ်ႈဝႅၼ်ၶိုၼ်ႈၼႆႉ ၵိင်ႇပႅတ်ႈၵႄႈၼႆႉလႄႈ ဝႅၼ်ၶိုၼ်ႈလႄႈ။ ဢူဝ်ႇၶေႇ တူဝ်ၼၼ်ႉဢမ်ႇယၢပ်ႇၼႃႇ လင်တူဝ်ယၢပ်ႇလိူဝ်လင်တူဝ် ဢဝ်လႆႈသူင်ႇပဵၼ် 2000 ၵေႃႈဝႃႈ။ ဢူဝ်ႇၶေႇ မႃးၼႆႉ သတိယႃႇတူၵ်းၼႃႇ ပႆလီလီ။ ဢၼ်ၼႆႉပဵၼ်ယိူင်ႈမိူဝ်ႈၵႆႈၼႃႇ ၽၼ်းလႄႈလုၵ်ႉမႃးၼႃႇ။ ဢူၺ်း ယႃႇ။ ထွႆ မီးထွႆ မီးထွႆ တၢင်းလၢၵ်ႈၵွၼ်ႇလူး။ ၵူတ်းတူၵ်း။ ၺႃးယူႇၸမ်လဵၵ်း ဝၵ်ႉႁဝ်း ဝၵ်ႉႁဝ်းဢေႈ မၼ်းယင်းၵိၼ်ႁဝ်း လႄႈႁဝ်းယွမ်းၼမ်ႁဝ်းၼၼ်ႉၼႃႇ။ တႃႇၼႆႉတႄႉ တၢႆၵမ်းလဵဝ်ၼႃႇ။ ထွႆလႆႈၵေႃႈထွႆ သွၵ်ႈလႆႈၵေႃႈသွၵ်ႈၼႃႇ ၶႅၼ်းၼႆလႅၼ်ႈမႃးမႂ်ႇမႃး။ ဢူဝ်ႇၶေႇ တၢင်းၼႃႈၼႆႉ တေမီးတီႈလိုဝ်ႈ တီႈဢၼ်ၽၼ်းၼၼ်ႉၼႆႉ ပၢပ်ႈၼႆႉ မၼ်းၽႆး ဢဝ်တူဝ်ၼၼ်ႉ ပႆႇၶဝ်ႈလႆႈၼႃႇ လူဝ်ႇၵႂႃႇသိုဝ်ႉ မၼ်းယင်းၵၢၵ်ႇသေႃးၼၼ်ႉ မႃးသႂ်ႇ 20,000 ၵၢင် 20,000 သူဝ်း ၼႆႉ ယၢၵ်ႇၵႂႃႇၵဵပ်းမၼ်းၼၼ်ႉၼႃႇ ဢဝ်ၶဝ်ၸိူဝ်းၼႆႉၵွၼ်ႇ။ ပေႃးႁဝ်းၵႂႃႇၵဵပ်းၼႆ လႆႈလုၵ်ႉမႃးသၢမ်တူဝ်ၸွမ်းၵၼ်ႁႂ်ႈၼၼ်ႉၼႃႇ။ ယုမ်ႇဝႃႈပႆႇလႆႈၼႃႇ တူဝ်ၼၼ်ႉ လႆႈလုၵ်ႉမႃး ပေႃးႁဝ်းၵဵပ်း လႆႈဢွၵ်ႇမႃးႁႂ်ႈၼၼ်ႉ။ ၵေႃႈဝူင်းမႃးသၢမ်တူဝ်တႄႉ ၵွႆၶိင်းမူတ်းလႃႈ။ ၵဵမ်းၼႆႉ တွင်းဝႆႉမဵဝ်းလဵဝ် ယႃႇၺႃးလုမ်း ၺႃးလုမ်းလႄႈ ၼၼ်ႉလႄႈ ဝၼ်းၽႆးယူႇလႄႈၵေႃႈ ၵိူတ်ႇၼၼ်ႉ။ ဢေႈ မႃးၼႆႉၵွၼ်ႇ ပိုင်ႈ လွပ်ႇပၼ်ဢၼ်ၼၼ်ႉ ဢၼ်ပဵၼ်ဝႂ်မႆႉ မိူဝ်ႈႁဝ်းၵိၼ် သတႃႇမီႇၼႃႇႁဝ်းလႄႈ ၶိုၼ်ႈဝႆးဢိတ်းၼၼ်ႉၼႃႇ မႃးၵိၼ်ၼႆလႄႈ။ ၼႆႉ လႆၶိုၼ်ႈမႃးၽူႈၼႆႉၵမ်းလဵဝ်။ လႆၶိုၼ်ႈမႃးၽူႈၽူႈလႄႈ။ ဢဝ်ယူႇၵႂႃႇႁိုင်ဢိတ်းၵေႃႈ လႆႈႁၢႆၵႂႃႇဢိတ်းၼိုင်ႈၵေႃႈ။ ၼႃႇၵေႃႈ ႁႅင်းလိူဝ်ၽၼ်းသွင်ၵမ်းၵူၺ်း။ ၵေႃႈ မိတ်ႈမႃးလႄႈ ႁူဝ် ပဵၼ် 10 ၵူၼ်းၼၼ်ႉ။ မႃးၸပ်းယၢမ်းၼႆႉၵေႃႈ မႃးႁိၼ်ၼႆႉလႄႈ လုၵ်ႉၵေႃႈ ဢူဝ်ႇၶေႇ ၵေႃႈႁဵတ်းၼႆ ၽၼ်းႁႂ်ႈတၢႆတၢႆ ၵူၺ်းဢမ်ႇတၢႆ ယႃႇယူႇၸမ်ၼႃႇ ႁဝ်းၵိင်ႈဝႆႉၼႆ ဢမ်ႇလႆႈလူင်း လႆႈႁႄႉလႆႈၼႆၵေႃႈ ဝႃႈသတႃႇမီႇၼႃႇႁဝ်းမူတ်းၵေႃႈ ၽၼ်းထႅင်ႈၵမ်းၵေႃႈ တေတၢႆၵေႃႈဢဝ်ဢႃႈ။ မိူၼ်ယၢင်ႇမႃးဝႆႉ ႁဝ်းဢႃႈ လႅၼ်ႈလႆႈဢမ်ႇလႆႈ ဢမ်ႇႁူႉ ဝႆႉၵိင်ႈၼႆႉ ဢမ်ႇလႆႈၼႄႈၼွၼ်း။ မႃးယူႇလင်ၼႆႉလႄႈ ၼႆႉ ၼႆႉလမ် ဢူဝ်ႇၶေႇ တီႈၼႆႈတေမႃးမီးဝႅၼ်ဢၼ် ဝႅၼ်လီဝႆႉၼေႃႈၼႃႇ ၶဝ်ဝႃႈၼႃႇ။ ၼႆႉ မၼ်း မိူၼ်ယၢင်ႇႁဝ်းဢၢင်ႈၽၼ်းႁႂ်ႈၼႆ ပေႃးမိူၼ်ယၢင်ႇဝႃႈ ၸတူႁဝ်းမႃး ၵူၼ်းမွၼ်းတိူဝ်ႇ မွၼ်းၸိူဝ်းၼႆႉမႃးၽၼ်းႁဝ်း ႁဝ်းလႆႈဢမ်ႇတူင်ႉ မိူၼ်ယၢင်ႇႁဝ်းလႆႈ ငိုၵ်းငိုၵ်းငၢၵ်းငၢၵ်းၵႂႃႇၼႃႇ။ ဢဝ်ဝႅၼ်ၵၼ်လႄႈ ဢူဝ်ႇၶေႇ ၶိုၼ်းမႃးပွင်ႇၼင်ႇမိူဝ်ႈၵႆႈၼႃႇ တၢင်းႁဝ်းလႅၼ်ႈမႃးမိူဝ်ႈၵႆႈမႂ်ႇမႂ်ႇ မႃးပွင်ႇတီႈပၢၼ်ႇၽၢႆးၼႃႇ။ ၼႆႉ မႃးပွင်ႇတီႈၼႆႈၼႆႉ။ ဢူဝ်ႇၶေႇ ၶလိပ်ႉၼႆႉ ဝႆႉၵႃႈၼႆႉၵွၼ်ႇၼေႃႈ။ ၵႆႉမႃးၺႃးၵၼ် ၶလိပ်ႉမၢႆ 3 ၼၼ်ႉ။ ဢၼ်ၼၼ်ႉ ႁဝ်းၵေႃႈတၢႆမႃး တီႈပွတ်းပႅၵ်ႉၼႆႉ တင်းၼိုင်ႈ ၼမ်ၼႃႇလူး။ ၵေႃႈလႄႈ ၵိၼ်ၵေႃႈ ပွတ်းလိၼ်ၼႃႇ။